ထႅၼ်ႈထႅၼ်ႈ မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးလႄႇပွႆႇဢွၵ်ႇဝႃႇ ၸွမ်းၵၼ်ၶႃႈၼေႃႈ။ ၼၼ်ႉၵေႃႈပဵၼ်ပွႆႇဢွၵ်ႇဝႃႇၼႆၶႃႈၼေႃႈ။ ၵမ်းၵေႃႈ တေမီးပွႆႇၽြႃးလူင်းမိူင်းၼႆၶႃႈၼေႃႈ။ ႁဝ်းမႃးလႄႇတူၺ်းၸွမ်းၵၼ်ၶႃႈၼေႃႈ။ ဢဝ်တၢင်းလင်ၼႆႉၵေႃႈ တေပဵၼ်တူၼ်ႈတဵၼ်းလူင်ၼႆၶႃႈ။ ယၢဝ်းယၢဝ်းၵေႃႈ မီးႁႃႈဢၼ်ၶႃႈ။ ၼႆႉၵေႃႈ တေပဵၼ်တီႈဢၼ်ပိူၼ်ႈပႂ်ႉႁပ်ႉၽြႃးလူင်းမိူင်းၼႆၶႃႈၼေႃႈ။ တၢင်းၼိူဝ်ပုၼ်ႉၶႃႈ၊ တၢင်းၼိူဝ်ပုၼ်ႉ တေပဵၼ်ၽြႃးလူင်း ဢၼ်တေလူင်းမႃးၼႆၶႃႈၼေႃႈ။ ႁဝ်းမႃးပႂ်ႉတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶဝ် တူၺ်းၵႂႃႇတၢင်းတႂ်ႈပုၼ်ႉၶႃႈ၊ တၢင်းတႂ်ႈပုၼ်ႉၵေႃႈ ၵူၼ်းၼမ်ၼႃႇၶႃႈၼေႃႈ၊ ၵူၼ်းမႃးလႄႇပွႆႇၵေႃႈ ၼမ်ၼႃႇၶႃႈ။ ၵမ်းႁဝ်းမႃးပႂ်ႉတူၺ်း ပွႆႇၽြႃးလူင်းမိူင်း ပိူၼ်ႈႁပ်ႉၽြႃးလူင်းမိူင်းၸွမ်းၶႃႈၼေႃႈ။ ၼႆႉၵေႃႈ တေပဵၼ်ၽၢင်ႁၢင်ႈ ၵူၼ်းမႃးလႄႇပွႆႇ ၵူၼ်းမႃးလႄႇၼႂ်းပွႆႇၼႆႉၶႃႈၼေႃႈ။ ၵမ်းၵေႃႈ တေမီးပၢင်ႁပ်ႉၽြႃးလူင်းမိူင်းၼႆႉၶႃႈၼေႃႈ။ လုၵ်ႉၸၢၵ်ႇၼိူဝ်မိူင်းၽီ လူင်းမႃးမိူင်းၵူၼ်းၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉၵူၼ်းမႃးလႄႇၼႂ်းပွႆႇၶႃႈ။ တူၺ်းၸွမ်းၶႃႈၼေႃႈ။ ဢဝ်ပႆတူၺ်းထႅင်ႈၵမ်းၼိုင်ႈၶႃႈ ပီႈၼွင်ႉၶႃႈ။ ၵမ်းၵေႃႈ တေမီးယူႇၶႃႈ တၢင်းပုၼ်ႉၶႃႈၼေႃႈ။ ၵမ်းၵေႃႈ တၢင်းပုၼ်ႉၶႃႈ တီႈၼႆႈၶႃႈ။ တီႈၼႆႈၶႃႈ။ ၵမ်းတူၺ်းၸွမ်းၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶဝ် တၢင်းၼိူဝ်ၼၼ်ႉၵေႃႈ တေပဵၼ်ၽြႃးၼႆႉၶႃႈၼေႃႈ။ ဝႃႇရဢၼ်တေပၢင်းလူင်းမႃးၼႂ်းမိူင်းၵူၼ်းၼႆႉၶႃႈ။ ၼႆႉၵေႃႈ ပဵၼ်ၵျွင်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၼၼ်ႉ တၢင်းပုၼ်ႉၵေႃႈ ပဵၼ်ပီႈၼွင်ႉၵူၼ်းမႃးလႄႇပွႆႇၼႆႉၶႃႈၼေႃႈ။ ၼႆႉၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈပႂ်ႉႁပ်ႉၽြႃးလူင်းမိူင်းယူႇၼႆႉၶႃႈၼေႃႈ။ ၼၼ်ႉၶႃႈ ၼႆႉၶႃႈ ၼၼ်ႉၵေႃႈပဵၼ်တဵၼ်းႁႃႈလႅမ်ႈၼႆႉၶႃႈ။ ၼၼ်ႉတေပဵၼ်တီႈပိူၼ်ႈႁွင်ႉၵႂၢမ်း တီႈပိူၼ်ႈၶဝ်ၼူၵ်ႉၶဝ်တူဝ်ၼႆႉၶႃႈၼေႃႈ။ ဢေႃႈ မိူဝ်ႈလဵဝ်ၼႆႉၵေႃႈ ထိုင်ၶၢဝ်းယၢမ်းပၢင်းၽြႃးလူင်းမိူင်းယဝ်ႉၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းလႄႈ သႃႇထု ႁူမ်ၸူမ်းၸွမ်းၵၼ်ၶႃႈၼေႃႈ။ ပီႈၼွင်ႉၶဝ်ၶႃႈၼေႃႈ ႁဝ်းမႃးတူၺ်းၸွမ်းၵၼ် မႃးသႃႇထုၸွမ်းၵၼ်ၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ။ Saṅghaṃ saraṇaṃ gacchāmi. ประเพณีตานต้นเกี๊ยะหลวง เป็นประเพณีของชาวไต หรือไทยใหญ่ ได้อพยพมาตั้งถิ่นฐานในจังหวัดเชียงราย โดยกระจายอยู่ตามพื้นที่อำเภอต่างๆ เช่น อำเภอแม่สาย แม่จัน เชียงแสน รวมทั้งอำเภอเมืองเชียงราย ชาวไตหรือชาวไทยใหญ่ในจังหวัดเชียงราย มีความแน่นแฟ้นในพระพุทธศาสนา จะเห็นได้จากการสร้างวัดที่เป็นศิลปะของชาวไทยใหญ่ ที่มีให้เห็นหลายแห่ง เมื่อถึงเทศกาลออกพรรษาของทุกๆ ปี ชาวไทยใหญ่จะจัดงานที่ยิ่งใหญ่ตามความเชื่อในตำนานของบรรพบุรุษที่มีส่วนเกี่ยวข้องกับพระพุทธศาสนา นั่นคืองานตานต้นเกี๊ยะหลง หรืองานประเพณีตานต้นเกี๊ยะหลวง ซึ่งสมัยก่อนๆ จะจัดงานขึ้นเฉพาะชุมชนของตัวเองเท่านั้น ต่อมาได้ขยายออกไป จนเป็นงานระดับจังหวัด งานประเพณีตานต้นเกี๊ยะหลง มาจากตำนานพระเจ้าเลียบโลกของชาวไทยใหญ่ กล่าวไว้ว่า เมื่อถึงเทศกาลเข้าพรรษา องค์สมเด็จพระสัมมาสัมพุทธเจ้า ได้ขึ้นไปโปรดพระพุทธมารดาบนสวรรค์ชั้นดาวดึงส์ เมื่อครบกำหนด 3 เดือน จึงได้เสด็จลงมาโปรดมนุษย์และสรรพสัตว์บนพื้นพิภพ ในคืนที่เสด็จลงมานั้น ตรงกับวันขึ้น 15 ค่ำ เดือน 11 เป็นวันออกพรรษา ได้บังเกิดความอัศจรรย์ และเป็นพุทธนิมิตที่ดีงาม บรรดาสิงสาราสัตว์ต่างๆ ออกมาจากป่าหิมพานต์ กรีดกรายร่ายรำ ฟ้อนเป็นพุทธบูชา เช่น นกกินนรี พระสงฆ์เอาจุดกันต่อครับ นกฮ่างหลี และโต ส่วนบรรดาบรรพบุรุษของพี่น้องชาวไทยใหญ่ ต่างพากันเก็บดอกไม้ และจุดเกี๊ยะถวายเป็นพุทธบูชา လႄႈတႄႉ။ ต่อไปนี้ขอเชิญ ผู้ขง ขงเวร เขต 1 มาจุดเทียน ถวายพระพุทธเจ้า မႃးလႄႈ ၶႃႈလႄႈ။ ต่อไปนี้ ၼူၵ်ႉၵွင်မွင်း ဢဝ်ယင်ႉဝႆႉၵမ်းၼႃႇ ၼေႃႈ။ ၼူၵ်ႉတူဝ်ၵွင်မွင်း ယင်ႉဝႆႉၵမ်းၼိုင်ႈ ႁဝ်းတေၵၢဝ်ႇၵႂၢမ်းထဝၢႆพระพุทธเจ้า ၵမ်းၼႃႇ။